မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းသဝ် ၽွင်းဢႃႇယုလႆႈယူႇ 27 ပီၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထီႇမၢၼ်ႇသူႇ တႅမ်ႈဝႆႉၼႆၶႃႈဢေႃႈ။ ပေႇတၢင်ႇႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းႁၢႆးလၢႆႉမၼ်းၼႆၶႃႈၼေႃႈ။ ပဵၼ်ပီၵၢမ်ႇလီၸိူင်ႉၼႆ ၶတ်းၸႂ်လႄႈ ယႃႇပေပၼ်ၶၢဝ်းယၢမ်းသုမ်းပဝ်ႇလၢႆတႃႉ။ ၸွမ်းၼင်ႇၸဝ်ႈၵဝ်ႇၶတ်းၸႂ်လႆႈၼၼ်ႉ တေမီးၽွၼ်းလီတဵမ်ထူၼ်ႈၶိုၼ်းၵႃႈၼၼ်ႉယဝ်ႉ။ ၸဝ်ႈၵဝ်ႇဢမ်ႇမီးငိုၼ်းသေတႃႉ သင်ၶႂ်ႈႁဵတ်းၵၢၼ်ၸိုင် ၵူၼ်းၸွႆႈထႅမ်တေမီးမႃးယူႇယဝ်ႉ။ ႁဝ်းၶႃႈမႃးတူၺ်းႁူဝ်တီးမၼ်းၶႃႈ။ လုၵ်ႈဝၼ်းသၼေႇၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းယႃႇႁူႉလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ တေလႆႈဢွၵ်ႇၶၢဝ်းတၢင်းၼွၵ်ႈမိူင်းၼႂ်းမိူင်း ဢၼ်ၶတ်းၸႂ်မႃးတင်းသဵင်ႈၸိူဝ်းၼၼ်ႉ တေႁၼ်ၼမ်ႉႁၼ်တူဝ်မႃး ၵၢမ်ႇလီဝႆႉယူႇ။ တေလႆႈႁူပ်ႉထူပ်းဢူၺ်းၵေႃႉလီ မိတ်ႈသူၺ်ႇလီ တေၸွႆႈထႅမ်ႁဝ်း လူဝ်ႇတၢင်းၸွႆႈထႅမ်ၸိူင်ႉႁိုဝ်ၵေႃႈ ယွၼ်းလႆႈယူႇ။ ပၢႆးယူႇလီတႄႉ လူဝ်ႇလႆႈၽၢင်ႉ ၸၢင်ႈဢၢပ်ႇၼမ်ႉၽိတ်း။ ၵၢၼ်ငၢၼ်းလွင်ႈႁဵတ်းသၢင်ႈတင်းသဵင်ႈၸိူဝ်းၼၼ်ႉ တေၶိုၼ်ႈယႂ်ႇမႂ်ႇသုင်မႃး။ ၵူၼ်းတၢင်ႇၶိူဝ်းတၢင်ႇၽႃႇသႃႇ တေၸွႆႈထႅမ်။ သင်ပၢႆးယူႇလီယုပ်ႈယွမ်း ၸၢင်ႈပဵၼ်ႁိုင် ၸၢင်ႈပဵၼ်မွင်ၶေႃႈ ၸၢင်ႈၺႃးၽေးၼမ်ႉလႄႈ သင်ၵႂႃႇၶၢဝ်းတၢင်းၼမ်ႉၾၢင်ႉတႃႉ။ ႁၼ်ပိူၼ်ႈဢမ်ႇပဵၼ်ၵၢၼ် လႃးလီးပၼ်တၢင်းၶႆႈၸႂ်ပိူၼ်ႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼၼ် လေႃႇၼႆသေ ပိူၼ်ႈသမ်ႉယုမ်ႇယမ်ႁဝ်းၸွမ်း ႁဵတ်းပဵၼ်ၵၢၼ်ၵႂႃႇလႄႈ တေၶွပ်ႈၸႂ်ႁဝ်း ဢမ်ႇယဝ်ႉဢမ်ႇဝၢႆး ဢမ်ႇသုတ်းဢမ်ႇသဵင်ႈလႆႈ။ ၵွပ်ႈၵၢမ်ႇလီမႃးယဝ်ႉလႄႈ လၢတ်ႈသင်ၵေႃႈ ၸၢင်ႈပဵၼ်ၼၼ်ႉယဝ်ႉ။ မိူဝ်ႈၵိၼ်ၶဝ်ႈၵေႃႈ ဢမ်ႇလူဝ်ႇၽၵ်းဝၢၼ် ၵိၼ်သင်ၵေႃႈ တေဝၢၼ်ထုၵ်ႇသူပ်းဝႆႉယူႇယဝ်ႉ။ ၵွပ်ႈၵၢမ်ႇလီၼၼ်ႉၼႃႇ လႆႈႁၼ်ႁူပ်ႉၵူၼ်းဢမ်ႇယူႇလီ လၢတ်ႈၼႄယႃႈၸွမ်ၵွမ်ႇ ဢၼ်ႁဝ်းယၢမ်ႈငိၼ်းမၼ်း သမ်ႉယုမ်ႇယမ် ၵိၼ်တူၺ်းတႄႉသေ တၢင်းပဵၼ်မၼ်းဢဝ်ႁၢႆၵႂႃႇလႄႈ ယုမ်ႇယမ်ၶွပ်ႈၸႂ် ပေႃးဢမ်ႇသုတ်းဢမ်ႇသဵင်ႈလႆႈ။ ပီၵၢမ်ႇလီၸိူင်ႉၼႆ ၶတ်းၸႂ်လႄႈ ယႃႇပၼ်ၶၢဝ်းယၢမ်းသုမ်းပဝ်ႇပႅတ်ႈလၢႆ။ ၸွမ်းၼင်ႇၸဝ်ႈၵဝ်ႇၶတ်းၸႂ်လႆႈၼၼ်ႉ တေမီးၽွၼ်းလီတဵမ်ထူၼ်ႈၶိုၼ်းၵႃႈၼၼ်ႉယဝ်ႉ။ ၸဝ်ႈၵဝ်ႇဢမ်ႇမီးငိုၼ်းသေတႃႉ သင်ၶႂ်ႈႁဵတ်းၵၢၼ်ၸိုင် ၵူၼ်းၸွႆႈထႅမ်တေမီးမႃးယူႇယဝ်ႉ။ ၵွပ်ႈၵၢမ်ႇလီၼၼ်ႉယဝ်ႉ တေလႆႈငိၼ်းၶၢဝ်ႇငၢဝ်းလၢၵ်ႇလၢႆး လီလူင်ဢၼ်ၼိုင်ႈ ပဵၼ်ပီဢၼ်ၵူၼ်းႁၵ်ႉၵူၼ်းပႅင်းၵေႃႈ တေလိူင်ႇၼမ်ဝႆႉၼၼ်ႉယဝ်ႉ။ ႁဝ်းလႃႈလီႈ ၼိုင်ႈၼၢင်းလူင်ၵႂႃႇ ၵႃႈဝႃႈၵႃႈပဵၼ်ၵူၺ်းၵေႃႈ ၵူၼ်းႁိမ်းႁွမ်းႁဝ်း တေထုၵ်ႇတႃၶဝ်ဝႆႉယူႇယဝ်ႉ။ ႁုၼ်ႇႁၢင်ႈ ၶႅပ်းႁၢင်ႈၽြႃး ရႁၢၼ်းတႃႇၸိူဝ်းၼႆႉ ၸေႃႉႁွတ်ႈမႃးထိုင်တီႈႁိူၼ်းယဝ်ႉ။ ႁဵတ်းၵၢၼ်သင်ၵေႃႈ တေမီးၽွၼ်းလီၼမ်သေ ၸၢင်ႈလႆႈႁဵတ်းသၢင်ႈၵၢၼ်ငၢၼ်းဢၼ်မႂ်ႇယူႇယဝ်ႉ။ ပၢႆးမၢၵ်ႈမီးတေၶိုၼ်ႈ ငိုၼ်းၵေႃႈတေၶဝ်ႈမႃးယူႇယဝ်ႉ။ ပဵၼ်ႁိုဝ်ၵေႃႈ ပဵၼ်ပီဢၼ်တေၵတ်းယဵၼ်ၶျၢမ်းသႃႇယူႇ။ ငိုၼ်းတေၶဝ်ႈမႃးတၢင်းဢၼ်ဢမ်ႇမုင်ႈမွင်းဝႆႉၼၼ်ႉသေ ငိုၼ်းဢၼ်ထၢင်ႇဝႃႈသုမ်းယဝ်ႉၸိူဝ်းၼၼ်ႉၵေႃႈ တေၶိုၼ်းလႆႈမႃးယူႇယဝ်ႉ။ တေလႆႈႁဵတ်းတၢင်းလူႇတၢင်းတၢၼ်းပၼ်ယူႇယဝ်ႉ။ မိူဝ်ႈပႆႇႁဵတ်းတႄႉ ယိူင်းဢၢၼ်းဝႃႈ ဢၢၼ်းႁဵတ်းလဵၵ်ႉလဵၵ်ႉၵူၺ်းၼႆသေတႃႉ ထိုင်ၵမ်းတႄႉမႃး တေပဵၼ်ပၢင်လူႇပၢင်တၢၼ်း ဢၼ်ယႂ်ႇလူင် ပွႆးလၢမ်းလူင်ၵႂႃႇယူႇယဝ်ႉ။ သင်ပႆႇမီးလူတ်ႉၵႃးတေမီးမႃးသေ လူတ်ႉၵႃးဢၼ်တေလႆႈလမ်းဢွၼ်တၢင်းၼၼ်ႉ တေၵမ်းၵမ်းလူႉလႅဝ်ဝႆႉလႄႈ သင်ၶိုၼ်းလႆႈထႅင်ႈလမ်းၼိုင်ႈ ၸင်ႇတေလႆႈၶီႇၵႃးလီၼၼ်ႉယူႇယဝ်ႉ။ ပီၼႆႉဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၸိူဝ်းဢၼ်ဢမ်ႇယုမ်ႇယမ် ဢမ်ႇၼပ်ႉထိုဝ်ႁဝ်းၸိူဝ်းၼၼ်ႉ တေၶိုၼ်းယုမ်ႇယမ်ၼပ်ႉထိုဝ်ႁဝ်းမႃးၶိုၼ်းယူႇယဝ်ႉ။ ဢၼ်ငႅမ်ႉတႄႉ မီးၵၢမ်ႇငိုၼ်းတွင်းၼၼ်ႉယဝ်ႉ။ ငႅမ်ႉၸိူင်ႉႁိုဝ်တႄႉ ဢမ်ႇၸႂ်ႈၼင်ႇၵဝ်ႇ။ ငိုၼ်းလႆႈဢမ်ႇသူႈၶၢမ်ႇထွင်းႁိုင် ငိုၼ်းၸၢင်ႈမူတ်းသဵင်ႈၼမ် ၸိူဝ်းၼႆႉၵူၺ်းၼင်ႇၵဝ်ႇ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 982 34။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ယ ရ ၵ ၶ င ၸ ၺ ရ ဝ။ ၶေႃႈသင်ႇလၢတ်ႈ လုၵ်ႈဝၼ်းသၼေႇ ၼႂ်းဢႃႇယု 35 ၼႆႉ ၽႂ်သေဢမ်ႇဝႃႈ ယွၼ်ႉဢမ်ႇထိင်းလႆႈၸႂ်လႄႈ ပၢႆးမၢၵ်ႈမီးၸၢင်ႈတူၵ်းလူင်းလႄႈသင် ၼႃႈၵၢၼ်ၸၢင်ႈပူတ်းၸၢင်ႈလၢႆႈ ဢွၵ်ႇၵၢၼ်ငၢၼ်းလႄႈသင် ၸၢင်ႈလႆႈၽိတ်းမေႃးၵၼ်ၸိူဝ်းၼႆႉလႄႈသင် ၾၢင်ႉတႃႉ ၼင်ႇႁိုဝ်တေဢမ်ႇပဵၼ်လႆႈၼင်ႇၼင်ႇၼၼ်ႉ။ ပေႃးထိုင်ဝၼ်းပုတ်ႉထႁူး တၢမ်းၶမ်ႈ 3 မူင်းၼၼ်ႉ သိုဝ်ႉၶဵင်ႇၽၵ်းၼိူဝ်ႉတွၼ်ႈပၼ် ပႃႈဢၼ်ဢသၢၵ်ႈဢႃႇယုယႂ်ႇၼၼ်ႉတႃႉ။ ယႃႇတလႃႇ ဝၼ်းပုတ်ႉထႁူး လူႇတၢၼ်း ၶဝ်ႈၼမ်ႉမီးဢသၢၵ်ႈၸေႈ တီႈၵွင်းမူးသေ တဵၵ်းလူႇၶမ်းၽြႃး 12 ၶႅပ်းတႃႉ။ လူႇၸွင်ႈၶမ်းသွင်လူင်တႃႉ။ လူႇပႃးမွၵ်ႇမူဝ်ၽိူၵ်ႇသွင်လူင်တႃႉ။ သင်ယူႇဢမ်ႇလီၵိၼ်ဢမ်ႇဝၢၼ် လူႇပၼ် ၼမ်ႉ 12 ၵွၵ်း တဵၼ်းသီႇလႅမ်ႈ ဝီးႁူၵ်းဢၼ် ၶဝ်ႈ 12 ၵွၼ်ႈ လူႇဝၼ်းဢႃးတိတ်ႉ ၵၢင်ၼႂ်ၸဝ်ႉၼၼ်ႉတႃႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထီႇမၢၼ်ႇသူႇၼႆႉလႄႈ လႆႈမႃးပိုၼ်ၽႄႈလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်း တီႈၼႂ်းယူႇထုပ်ႉၶႃႈ ယွတ်ႈၶမ်း ဢွပ်ႉၾီႇသျႄႇ ၶႃႈဢေႃႈ။ တီႈၼႂ်းၾဵတ်ႉပုၵ်ႉတႄႉၵေႃႈ ယွတ်ႈၶမ်းႁၢၼ်ၶႃႈ။ တီႈၼႂ်းၾဵတ်ႉပုၵ်ႉၽဵတ်ႉတႄႉၵေႃႈ YK Vlog ၼႆၶႃႈဢေႃႈ။ ယွၼ်းသူးပီႈၼွင်ႉႁဝ်းၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၼင်ႇၵေႃႈ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။